လီ ယၢမ်းလီ ယၢမ်းထွတ်ႈ ယၢမ်းမျၢတ်ႈ ဢၶိင်ႇဢၶႃႇ ၵႃႇလ သမယ ယၢမ်းယၢမ်းၼႆႉ ဝၼ်းယၢၵ်ႈဝၼ်းလူင် ဝၼ်းႁူင်ဝၼ်းႁၢင်ႈ ဝၼ်းသတၢင်းမိူဝ်ႈမျၢတ်ႈ ပီသႃႇသၼႃႇၶမ်း ၵေႃးတမၶမ်း ၽြႃးပဵၼ်ၸဝ်ႈႁဝ်း သဵင်ႈၵႂႃႇယဝ်ႉ 2569 ဝႃႇ ၶဝ်ႈမႃးၼႂ်းႁွင်ႈတွင်ႉလိူၼ် 5 လွင်ႈလႆႈ 9 ဝၼ်း တၼ်းၸေႇ ၶၼ်ႈၼႆႉမႃးၼႆႉ ႁဝ်းၸဝ်ႈပေႃႈဝုၼ်းၸုမ်ႉ ဢုၺႃႇၼသင်ႇဝရ မိူင်းၽူင်း လႆႈၸဝ်ႈႁွတ်ႈၽႅဝ်မႃး သိုင်ႇတိူင်းမိူင်းၶမ်း မိူင်းပၢင်ႇဢူးလူင် မိူင်းမႄႈမဵဝ်ႉ လႆႈမႃးယၢတ်ႇၼမ်ႉပၼ်တီႈၵျွင်း မင်ႇၵလႃႇၸုမ်ႈမိူင်း ပဵၼ်ၵျွင်းထွတ်ႈၵျွင်းမျၢတ်ႈ ၵျွင်းတၵႃႇလူင် တၵႃႇလူင် ၽူႈတၼ်းသိင်ႇ လႄႈ တၵႃႇမႄႈမႄႈလၢတ်ႈ ပေႃႈမႄႈလုၵ်ႈၶဝ် ဢွၼ်ၵၼ်ၵိုတ်း ဢွၼ်ၵၼ်သၢင်ႈ ဢွၼ်ၵၼ်လူႇ ဢွၼ်ၵၼ်တၢၼ်း ယၢတ်ႇၼမ်ႉပၼ်ၸဝ်ႈသႃႇတေႃႇလူင် ဢုၵုင်ႇတရ ၸဝ်ႈသႃႇလူင် ဢုၵုင်ႇတရ ဢသၢၵ်ႈမၼ်း ဢသၢၵ်ႈတေႃႇမၼ်းၸဝ်ႈ 103 ပီ မၼ်းၸဝ်ႈလႆႈလွၼ်ႉလူၼ်ႉ ၶဝ်ႈသူၼ်မၢၵ်ႇႁႃႈၶမ်းၵႂႃႇၼႆႉ ႁဝ်းလႆႈမႃးယၢတ်ႇၼမ်ႉ မဵတ်ႉတႃႇဝႆႈဝၢၵ်ႈပၼ် ၵျွင်းၼႆႉၵေႃႈ ပိူၼ်ႈလူႇဢၢပ်ႈၵၢပ်ႈတၢၼ်း တၢၼ်းပၼ်ႁဝ်း ၶူးဝႃးပေႃႈၸုမ်ႉ ၶိုၼ်းလူႇဢၢပ်ႈတၢၼ်းပၼ် ၸဝ်ႈလုၵ်ႈမႃႇႁေႃး ၽိၵ်ႉၶုသင်ႇၶႃႇ သင်ႇၶႃႇၸဝ်ႈတင်းလၢႆ လူႇတၢၼ်းႁႂ်ႈပဵၼ်ၵျွင်းပရိယတ်ႉတိ သႃႇသၼႃႇပရိယတ်ႉတိ သတ်ႉထမ်ႇမပႃႇလ ပဵၼ်ပုတ်ႉထတၵ်ႉၵတူဝ်ႇ ၸၼ်ႉၸွမ်မိူင်း ပဵၼ်ပုတ်ႉထတၵ်ႉၵတူဝ်ႇ ပဵၼ်ၸၼ်ႉၸွမ်မိူင်းမႄႈမဵဝ်ႉ မိူင်းပၢင်ႇဢူးလူင်ႁဝ်း ပဵၼ်တီႈႁဵၼ်းလိၵ်ႈႁဵၼ်းလၢႆး သင်ႇၶႃႇၶဝ် သႃႇမၼေႇၶဝ် ၸဝ်ႈသၢင်ႇ ဢမ်ႇဝႃႈတႆး ဢမ်ႇဝႃႈမၢၼ်ႈ ဢမ်ႇဝႃႈၶႄႇ ဢမ်ႇဝႃႈၵလႃး ၵူႈမဵဝ်းမဵဝ်း ၵူႈၽႃႇသႃႇ မႃးႁဵၼ်းလိၵ်ႈႁဵၼ်းလၢႆး မႃးႁဵၼ်းၼမ်ႉႁဵၼ်းထမ်း ၵႂၢမ်းသွၼ်ၽြႃးပဵၼ်ၸဝ်ႈ တီႈၼႆႈၼႆၵေႃႈလႆႈၼႆ။ ႁဝ်းၸဝ်ႈၽူႈၸုမ်ႉၵေႃႈ မီးတၢင်းႁူမ်ၸူမ်း တႄႉတႄႉဝႃႈဝႃႈ ႁူမ်ၸူမ်းတႄႉတႄႉဝႃႈဝႃႈၼႆမႃး မဵတ်ႉတႃႇ ယင်းပႆႇတၼ်းတၢႆတိူဝ်ႉ ဢသၢၵ်ႈၵေႃႈ ၵႄႇၼိူဝ်ႉႁိူဝ်ႉတူဝ်မႃး ယၢမ်းလဵဝ်ၼႆႉ ဢသၢၵ်ႈၵေႃႈ ၵႄႇၼိူဝ်ႉႁိူဝ်ႉတူဝ်မႃးတႄႉတႄႉ ထဝ်ႈမႃးၼမ် မိူၼ်ၵူႈပွၵ်ႈ မၼ်းလိုမ်းၼႃႈလိုမ်းလင် 40 လိုမ်းၼႃႈ 50 လိုမ်းလင် ပေႃးထဝ်ႈမႃးသၼ်ႇယင်ယင် သႂ်ႇသမႃး မူသင်ၵိၼ်ၶဝ်ႈ ယဵတ်ႈသႂ်ႇႁူးလင်ၼႃႇ။ လဵဝ်ၼႆႉ ဢသၢၵ်ႈၵေႃႈ 64 လိူဝ်ယဝ်ႉ တေယူႇထႅင်ႈၵႃႈႁိုဝ်ၵေႃႈ ဢဝ်မၼ်းဝႃႈ တၵႃႇဢူးတၼ်းသိင်ႇၵေႃႈ ဢသၢၵ်ႈ 70 ပၢႆၵေႃႈ ပေႃးလူႉသေဝၢႆးတၢႆသေၸိုဝ်ႈ လပ်းလွႆငိုၼ်းလွႆၶမ်းၵႂႃႇယဝ်ႉ တၵႃႇဢူးတၼ်းသိင်ႇ ၵိုတ်းၵႃႈတၵႃႇမႄႈမႄႈလၢတ်ႈ မႄႈဢွၵ်ႇလူင် တင်းလုၵ်ႈယိင်းလုၵ်ႈၸၢႆး ၼႆၵေႃႈ ဢွၼ်ၵၼ်မႃးႁဵတ်းဝတ်ႉႁဵတ်းၵျွင်း မႃးယၢတ်ႇၼမ်ႉႁဵတ်းၵျွင်းယႂ်ႇၵျွင်းလူင် ႁဵတ်းၵျွင်းဢွၼ်ႇ ၵျွင်းသွင်ႇ ပဵၼ်တီႈယူႇတီႈသဝ်း ႁဝ်းၸဝ်ႈၽူႈၸုမ်ႉ ၼႆႁဝ်းၵေႃႈမႃးယွမ်းၸႂ်ယွမ်းၸေႇတၼႃႇ ငိုၼ်းၶမ်းၼႆႉ ႁႃလႆႈငၢႆႈ ၼမ်ႉၸႂ်ၵူၼ်းႁဝ်းၼႆႉ ႁႃလႆႈယၢပ်ႇ မႃးတီႈၼႆႈၼႆႉ ငိုၼ်းလူႇၶမ်းလူႇ ၵႅဝ်ႈသႅင်လူႇ လူႇၼမ်ႉၸႂ်ၵူၼ်းႁဝ်းၵူၺ်း မႃးႁူၺ်းဢဝ်ၼမ်ႉၸႂ်ၵူၼ်းဝၢၼ်ႈၵူၼ်းမိူင်း မႃးၸွႆႈၽေး တီႈမိူင်းမၼ်းတလေးၼႆႉၵေႃႈ မႃးၸွႆႈၽေးပိူၼ်ႈ ဢိင်ႇသၼ်ႇလူင် ၽႅၼ်ႇလိၼ်ဝႆလူင် ၵူၼ်းၵေႃႈလူႉႁၢႆတၢႆၵႂႃႇၼမ် သင်ႇၶႃႇၵေႃႈ ၵျွင်းမႃႇၸူႇယိၼ်ႇၵေႃႈလူႉၵႂႃႇ လွၼ်ႇၵႂႃႇပဵၼ်လၢႆပၢၵ်ႇပႃး ၼၢႆးၶဝ်ၵေႃႈသဵင်ႈၵႂႃႇ လုၵ်ႉၵႂႃႇ ၵူၼ်းတင်းလၢႆၵေႃႈ တၢႆၵႂႃႇႁၢႆၵႂႃႇၼမ်ၼႃႇ။ ဢၼ်ႁူဝ်ႁဵင်မၼ်း လၢႆႁဵင်မၼ်းဢိူဝ်ႈ ဢၼ်ၸမ်လႆႈ ဢၼ်ၸႂ်ႉၵိုတ်းၶမ်ယူႇၼႂ်းႁေႃၼႂ်းႁိူၼ်းၼႆႉ ၸမ်ႁၼ်ၼၼ်ႉၵေႃႈ သဵဝ်ႈတူႇသဵဝ်ႈၼဝ်ႈ ပေႃးဢွၵ်ႇၵေႃႈယင်းမီး ၼႂ်းဝဵင်းမၼ်းတလေး မိူဝ်ႈၵႆႈႁဝ်းၵႆမႃးၼၼ်ႉ လီသင်ႇဝေႇၵတြႃးတႄႉတႄႉယဝ်ႉ။ မိူင်းမႄႈမဵဝ်ႉႁဝ်း မိူင်းပၢင်ႇဢူးလူင်ႁဝ်းၼႆႉ ယင်းသၵ်ႉသႃႇယႃႇၸႂ် ၶူဝ်လူင်ၼမ်ႉၵဵဝ် ၼမ်ႉဢေႇယႃႇဝတီႇၼႆႉၵေႃႈ ႁၵ်းလႅဝ်ၵႂႃႇ လူႉလႅဝ်ၵႂႃႇ။ မိူင်းသၵႅင်းၼႆႉ ပဵၼ်ၵွင်းမူး ပဵၼ်ထၢတ်ႈတေႃႇမူၺ်ႇတေႃႇ ၸိူဝ်းၼၼ်ႉၵေႃႈ လူႉလႅဝ်ၵႂႃႇၼမ်တႄႉတႄႉ။ မိူင်းမၼ်းတလေးၼႆႉၵေႃႈ ၵျွင်းမႁႃႇမျႃႉမုၼိလူင်ၼႆႉၵေႃႈ ပဵၼ်ဢၼ်လူႉလႅဝ်ၵႂႃႇ လူႉပင်းၵႂႃႇ။ ၽြႃးလူင်ပေႃးႁႆႈဢႃႈ ၼမ်ႉတႃၽြႃးပဵၼ်ၸဝ်ႈပေႃးတူၵ်းဢႃႈ ႁဝ်းပေႃးဢမ်ႇႁတ်းၶဝ်ႈၵႂႃႇတူၺ်း ၸဝ်ႈၽြႃးပဵၼ်ၸဝ်ႈ မိူဝ်ႈၵႆႈမိူဝ်းယူႇၼွၵ်ႈၵျွင်းၼႆႉၵေႃႈ ဢဝ်ငိုၼ်း 500 သႅၼ်ၼႆႉ လူႇတၢၼ်းပၼ်ၵေႃးပၵသႃႇသၼႃႇ တႃႇတေလုမ်းလႃးၶိုၼ်းၼၼ်ႉ ငၢႆႈငၢႆႈဢႃႈ။ ပေႃးဢမ်ႇထႅင်ႈ 2 ပီ 3 ပီၼႆႉ မၼ်းၵေႃႈလႆႈငၢႆႈငၢႆႈ။ တီႈႁေႃၶမ်းမိူင်းတုင်းၼႆႉၵေႃႈ ဢၢင်ႈတီႈၶဝ်မိူဝ်းၼႆႉ မၼ်းၶဝ်ႈယၢပ်ႇဢွၵ်ႇယၢပ်ႇ။ ႁေႃၶမ်းမိူင်းတုင်း ၶုၼ်ႁေႃၶမ်းတီႇပေႃးမိင်း ၶုၼ်ႁေႃၶမ်းမိူင်းတုင်းၼႆႉၵေႃႈ လူႉလႅဝ် ၽႃၵမ်ႇပႅင်းၼႆႉၵေႃႈ ပဵၼ်ဢၼ်ဝၼ်းလႅဝ် ပဵၼ်ႁေႃၶမ်း ပဵၼ်ၵျွင်း သူးတွင်းပီႇ ၸိူဝ်းၼၼ်ႉၵေႃႈ လူႉလႅဝ်ၵႂႃႇၼမ်တႄႉတႄႉ။ ဢၼ်ၼႆႉၵေႃႈ ပဵၼ်ဢၼ်သင်ႇဝေႇၵတြႃး ဢၼ်လႂ်ၵေႃႈ ပဵၼ်သင်ႇၶႃႇရတြႃး သင်ႇၶႃႇရလေႃးၵ ဢၼိၸ်ႉၸ သင်ႇၶႃႇရ တုၵ်ႉၶ ပဵၼ်သင်ႇၶႃႇရလေႃးၵ ဝိပရိၼႃမ တုၵ်ႉၶ တင်းသဵင်ႈ။ ဢၼ်လႂ်ၵေႃႈ ဢမ်ႇမၼ်ႈၵိုမ်းသေမဵဝ်း ၼႂ်းလေႃးၵၵမ်ႇၽႃႇၼႆႉ။ ၼႂ်းလူၵ်ႈၵမ်ႇၽႃႇႁဝ်းၼႆႉၵေႃႈ ယင်းၸၢင်ႈတႅၵ်ႇၸၢင်ႈယၢႆႈ ဢမ်ႇထၢင်ႇဝႃႈသင်ဢႃႈ။ လွႆသဝ်မိူင်းၼႆႉၵေႃႈ ယင်းၾႆးၸၢင်ႈမႆႈၼႆဝႃႇ။ လွႆသဝ်မိူင်း လွႆသဝ်ၾႃႉမၢင်းမေႃႇၼႆႉၵေႃႈ လွႆသဝ်ၾႃႉမၢင်းမေႃႇ လွႆသဝ်မိူင်းဢၼ်ၼႆႉ ၾႆးၵေႃႈယင်းၸၢင်ႈမႆႈ။ မၢင်ပွၵ်ႈၵေႃႈ လူမ်းမႃးပတ်ႉဢဝ် ဝၢၼ်ႈဢဝ်မိူင်းႁၢႆၵႂႃႇၵေႃႈမီး၊ မၢင်ပွၵ်ႈ ၼမ်ႉမႃးလုပ်ႇဢဝ်ၵႂႃႇ ၵမ်ႇၽႃႇ ပိူၼ်ႈလၢင်ႉၵမ်ႇၽႃႇၼႆႉ လၢႆမဵဝ်း။ မၢင်ပွၵ်ႈ ဢိင်ႇသၼ်ႇလူင် လၢင်ႉၵမ်ႇၽႃႇၵေႃႈမီး၊ မၢင်ပွၵ်ႈ ဢဝ်လူမ်းမႃးပတ်ႉလူင် ဢဝ်ၾႆးမႆႈၵေႃႈမီးၼႆဝႃႇ။ မိူၼ်ၸိူင်ႉလွႆသဝ်မိူင်း လွႆသဝ်ၾႃႉမၢင်းမေႃႇၼၼ်ႉၵေႃႈ မႆႈၵႂႃႇ၊ ၼင်လိၼ်မိူင်းတႆးသဵင်ႈ မႆႈပဵၼ်ၽွင်တင်းမူတ်းၵေႃႈမီး။ လၢႆလၢၵ်ႈထၢၵ်ႈလၢႆၵမ်ႇၽႃႇ ပူၼ်ႉမႃးၵေႃႈ သိုပ်ႇၵၼ်မႃး ပဵၼ်ၸိူင်ႉၼႆယဝ်ႉ။ ၸၼ်ႉၼၼ်ႉ သူၵဝ်ႁဝ်းႁႃး ၸဝ်ႈၶႃႈတင်းသဵင်ႈတင်းလူင်တင်းလၢႆ ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ဝဵင်းပၢင်ႇဢူးလူင် ဝဵင်းမႄႈမဵဝ်ႉႁဝ်းၼႆႉ မီးၵုသူဝ်ႇယႂ်ႇမုၼ်ၼမ် ဢမ်ႇပေႃးတိူဝ်ႉၶိူၵ်ႈ ပဵၼ်ၽေးဢိင်ႇသၼ်ႇလူင် ဢမ်ႇပေႃးတိူဝ်ႉၶိူၵ်ႈႁေႃႁိူၼ်း ဢမ်ႇတိူဝ်ႉၶိူၵ်ႈဝတ်ႉၵျွင်းသင်ၵေႃႈ ယင်းဢမ်ႇလူႉလႅဝ်သင်ၼမ် ၵေႃႈပဵၼ်ၵၢမ်ႇလီပုၼ်မီးတႄႉတႄႉ။ မိူင်းၽူင်းႁဝ်းၵေႃႈ ဢမ်ႇပေႃးတိူဝ်ႉၼမ်၊ မိူင်းၽူင်းႁဝ်းၵေႃႈ တူင်ႉၼိုင်ဢိတ်းၵူၺ်း၊ မီးတႅၵ်ႇ မီးၸႅတ်ႈ မီးတႅၵ်ႇဢိတ်းၵူၺ်း၊ ၵျွင်းဢမ်ႇပေႃးလူႉပေႃးလႅဝ်သင်ၼမ် တီႈမိူင်းၽူင်း တႃႈၶီႈလဵၵ်းႁဝ်း။ ၵူၺ်းၵႃႈ ပီၵၢႆၼႆႉသမ်ႉ ၼမ်ႉမႃးလုပ်ႇလူင်ဢႃႈ၊ ၼမ်ႉမႃးထူမ်ႈ မႃးလုပ်ႇလူင် ဝဵင်းတႃႈၶီႈလဵၵ်းဢႃႈ၊ ပတ်ႉဢဝ်ၵူၼ်းတၢႆၵႂႃႇလၢႆၵေႃႉ။ မိူင်းမႄႈသၢႆ မိူင်းတႃႈၶီႈလဵၵ်းၵေႃႈ ၼမ်ႉၵေႃႈမႃးလုပ်ႇဢဝ်ၵႂႃႇ ပတ်ႉဢဝ်ၵႂႃႇတၢႆၵႂႃႇ ၼမ်ၵေႃႈမီး။ ၽေးသၽႃႇဝ ၼႂ်းလေႃးၵၼႆႉ မီးၸွတ်ႇမီးၸေးယၢမ်းလဵဝ်၊ ၽေးၼမ်ႉလုပ်ႇၵေႃႈမီး၊ ၽေးၾႆးမႆႈၵေႃႈမီး၊ ၽေးဢိင်ႇသၼ်ႇလူင်ၵေႃႈမီး၊ မီးၸွတ်ႇမီးၸေး။ ၵွပ်ႈပိူဝ်ႈဝႃႈ သႃႇသၼႃႇၶိုင်ႈလိူဝ်ၼႆႉ ၽြႃးပဵၼ်ၸဝ်ႈ ပႅတ်ႇတိၵ်ႈတၵ်းယမ်မႃးယဝ်ႉ။ ၵၢပ်ႈလူင်သၢမ်ပႃး တေပေႃႇပဵၼ်မႃး ၵူႈဝၢၼ်ႈၵူႈမိူင်း၊ ၵၢပ်ႈဢၼ်ဢိုပ်းၶဝ်ႈတၢႆ၊ ၵၢပ်ႈဢၼ်တိုၵ်းတေႃးၵၼ်တၢႆ၊ ၵၢပ်ႈဢၼ်ပဵၼ်ယေႃးၵၢၼ်ႇ ယေႃးၵႃႇတၢႆ ၸိူဝ်းၼႆႉၵေႃႈ ပဵၼ်မႃး ၵူႈၽၢႆႇၵူႈတၢင်း ၵူႈဝၢၼ်ႈၵူႈမိူင်း။ မိူၼ်ၸိူင်ႉပီၵၢႆပီဢွၼ်ၼႆႉ ပဵၼ်ၶူဝ်ႇဝိတ်ႉယေႃးၵႃႇၼေႃႈ၊ တၢႆၵႂႃႇၼမ် ၼႂ်းလူၵ်ႈၵမ်ႇၽႃႇတင်းသဵင်ႈၼႆႉ တၢႆၵႂႃႇၼႆႉ ၶႂ်ႈပဵၼ် 30 ပၢၵ်ႇလၢၼ်ႉဝႃႈၼႃႇ။ တၢႆၵႂႃႇၼမ်၊ ၶႄႇၵေႃႈတၢႆၼမ်၊ ၵလႃး ဢမေႇရိၵၢၼ်ႇ ၸိူဝ်းၼၼ်ႉၵေႃႈတၢႆၼမ်၊ မိူင်းထႆး မိူင်းမၢၼ်ႈ မိူင်းႁဝ်း ၸိူဝ်းၼႆႉၵေႃႈတၢႆၵႂႃႇၼမ်။ ၸိူင်ႉၼၼ်ၼႆႉ ႁဝ်းလွတ်ႈလႅဝ်းသဵဝ်ႈၶေႃ ႁဝ်းပူၼ်ႉမႃး ပူၼ်ႉတၢင်းတၢႆမႃး တေႃႇႁွတ်ႈဝၼ်းမိူဝ်ႈၼႆႉၼႆႉ ႁဝ်းမီးၵၢမ်ႇလီပုၼ်မီး ၵၢမ်ႇလီပုၼ်ၶၢၵ်ႈ ၵၢမ်ႇမၢၵ်ႈပုၼ်ႁႅင်း ႁဝ်းလွတ်ႈမႃး မိူၼ်ၸိူင်ႉမၢၵ်ႇၶၢမ်လွတ်ႈၶုၵ်ႉၼၼ်ႉၼႃႇ၊ လွတ်ႈတၢင်းတၢႆမႃး တေႃႇထိုင်ဝၼ်းမိူဝ်ႈၼႆႉၼႆႉ မၼ်းငၢႆႈငၢႆႈ။ ဢသၢၵ်ႈၵူၼ်းႁဝ်းၼႆႉ ႁဝ်းၸဝ်ႈပေႃႈဢူးၸုမ်ႉ ယၢမ်းလဵဝ်ၵေႃႈ ဢသၢၵ်ႈၵႄႇလိူဝ်ႉႁိူဝ်ႉတူဝ်မႃး ဢသၢၵ်ႈ 63 64 ပီမႃး လိုမ်းၼႃႈလိုမ်းလင် တေႁေႃးတြႃးၼမ်ၵေႃႈ ဢမ်ႇပဵၼ်လႆႈ။ မႃးမဵတ်ႉတႃႇပၼ် ၶုပ်ႉၸႂ်လႆႈ ပေႃႈဢွၵ်ႇမႄႈယေႃး ၶုပ်ႉၸႂ်လႆႈ တၵႃႇလူင် ဢူးတၼ်းသဵၼ်ႇ လူႇတၢၼ်းၵျွင်း ၶုပ်ႉၸႂ်လႆႈ မႄႈဢွၵ်ႇလူင် တေႃႇမႄႈမႄႈလၢတ်ႈၶဝ် ပေႃႈမႄႈလုၵ်ႈၶဝ် ၵူႈၵေႃႉၵူႈၵူၼ်း လႆႈလူႇလႆႈတၢၼ်းၵျွင်းဝႆႉ လႆႈမႃးယၢတ်ႇၼမ်ႉပၼ်ၵူၺ်း။ ၶုပ်ႉၸႂ်လႆႈ ပေႃႈဢွၵ်ႇမႄႈဢွၵ်ႇ တၵႃႇသတ်ႉထႃး ၵူႈၵေႃႉၵူႈၵူၼ်း မႃးပီႈၼွင်ႉမျၢၼ်ႇမႃႇ ပီႈၼွင်ႉၵလႃး ပီႈၼွင်ႉမုသလိမ်ႇ ပီႈၼွင်ႉၽြႃးယေႇသုၶရိတ်ႉသၢၼ်ႇ ၽြႃးႁိၼ်ႇတူႇ ၽြႃးပုတ်ႉထၽႃႇသႃႇ ၵူႈမဵဝ်းမဵဝ်း ၵူႈၽႃႇသႃႇ ဢမ်ႇဝႆႉၼႃႈလဵၵ်ႉ ဢမ်ႇဝႆႉၼႃႈယႂ်ႇ မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၽဵင်ႇပဵင်းၵၼ်တင်းသဵင်ႈ။ တူဝ်ယူႇလိၼ်ပၼ်လႆႈမႆႈ တူဝ်ယူႇပၢႆမႆႉဢမ်ႇလႆႈၶူဝ် တူဝ်ယူႇလိၼ်ယႃႇပေလႆႈႁႆႈ တူဝ်ယူႇပၢႆမႆႉယႃႇပေၶူဝ် မူဢမ်ႇၸမ်ႉ ၼမ်ႉဢမ်ႇၶုၼ်ႇ မီးၸႂ်ဢုၼ်ႇမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၽဵင်ႇပဵင်းၵၼ်တင်းသဵင်ႈ။ ၼင်ႇႁိုဝ် ဝၢၼ်ႈမိူင်းတိူင်းၵႃး ၸိူဝ်ႉၸၢတ်ႈၽႃႇသႃႇ သႃႇသၼႃႇတႆးႁဝ်း ၸိူဝ်ႉၸၢတ်ႈၽႃႇသႃႇ သႃႇသၼႃႇမၢၼ်ႈႁဝ်း ၵူႈမဵဝ်းမဵဝ်း ၵူႈၽႃႇသႃႇ တီႈၶိုၼ်ႈယႂ်ႇမႂ်ႇသုင်ၼၼ်ႉၼႆၵေႃႈ ႁဝ်းၸဝ်ႈၶႃႈ သႃႇတၵႃႇ လူဝ်ႇၽွမ်ႉသဵင်ပဵင်းပၢၵ်ႇၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဢဝ်ၵၼ်ဝႃႈ ပႃးၵၼ်ပဵၼ် ၶဝ်ႈယဵၼ်ပဵၼ်ၶဝ်ႈဢုၼ်ႇ ၼမ်ႉၶုၼ်ႇၸွႆႈၵၼ်သႂ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၸွႆႈၵၼ်ယုၵ်ႉယွင်ႈႁွင်ႈသုင် သႃႇသၼႃႇၽြႃးပဵၼ်ၸဝ်ႈ ၸိူဝ်ႉၸၢတ်ႈၽႃႇသႃႇ သႃႇသၼႃႇၽြႃးတေႃႇပဵၼ်ၸဝ်ႈႁဝ်း မၼ်းၶိုၼ်ႈယႂ်ႇမႂ်ႇသုင် ၵႂႃႇဝၼ်းတႃႇမိူဝ်းၼႃႈ။ လွင်ႈပရိယတ်ႉတိသႃႇသၼႃႇ လွင်ႈႁမ်ႈလွင်ႈႁဵၼ်း လိၵ်ႈလၢႆးပၢႆးပေႇၼႆႉၵေႃႈ လူဝ်ႇႁမ်ႈလူဝ်ႇႁဵၼ်း ဢဝ်ၸဵမ်ၸဝ်ႈသၢင်ႇၸဝ်ႈၸၢင်း ၸဝ်ႈပီႈၸဝ်ႈၼွင်ႉ တင်းသဵင်ႈ တၵႃႇၶဝ်ၵေႃႈ လူဝ်ႇႁမ်ႈလူဝ်ႇႁဵၼ်း လိၵ်ႈလၢႆးပၢႆးပေႇ တူဝ်လိၵ်ႈတႆးၵေႃႈလူဝ်ႇႁူႉ တူဝ်လိၵ်ႈမၢၼ်ႈၵေႃႈလူဝ်ႇႁူႉ တူဝ်လိၵ်ႈဢင်းၵိတ်ႉ တူဝ်လိၵ်ႈၶႄႇ တူဝ်လိၵ်ႈၸပၢၼ်ႇ ၸိူဝ်းၼႆႉ လူဝ်ႇႁူႉမူတ်းဢိူဝ်ႈ။ ပေႃးဢမ်ႇႁူႉၼႆ မၼ်းၸၢင်ႈငိူဝ်ႈ။ ၵူၼ်းႁဝ်းၼႆႉ ပေႃးဢမ်ႇႁူႉလိၵ်ႈႁူႉလၢႆးၼႆ ႁဝ်းဢမ်ႇၶိုတ်းၵၢပ်ႈၶိုတ်းပၢၼ်ပိူၼ်ႈ ယၢမ်းၵၢပ်ႈပၢၼ်ယၢမ်းလဵဝ်ၼႆႉ ပိူၼ်ႈ ၵူၼ်းငိူဝ်ႈၵူၺ်းဢႃႈ ဢဝ်မၢၵ်ႇၵွင်ႈ ဢဝ်မၢၵ်ႇယၢမ်း တိုၵ်းတေႃးၵၼ်။ ၵူၼ်းလႅတ်း ၵူၼ်းၸႃႉၵႃႈပၢၼ်ယၢမ်းလဵဝ်ၼႆႉ ပိူၼ်ႈဢဝ်ပၢႆၵမ် ပိူၼ်ႈဢဝ်တၢင်းႁူႉ ဢဝ်ပိင်ႇၺႃႇ တိုၵ်းတေႃးၵၼ်ၼေႃႈ။ ပဵၼ်ၵူၼ်းယိင်းၵေႃႈ ယင်းလႆႈပဵၼ် ၽူႈဢွၼ်ႁူဝ်ထူဝ်းၼႃႈလူး မိူၼ်ၸိူင်ႉမိူင်းယူဝ်းထယႃး မိူင်းထႆး ယင်းလႆႈပဵၼ်ၼၢႆးယူၵ်ႉ ယင်းလႆႈပဵၼ်တမ်ႇမတႃႉၼႃႇ ယင်းလႆႈပဵၼ်တမ်ႇမတႃႉၼႃႇ။ မိူၼ်မိူင်းႁဝ်းၵေႃႈမိူၼ်ၵၼ် မိူဝ်ႈၵမ်းပူၼ်ႉ မိူဝ်ႈပူၼ်ႉမႃးလၢႆပီမိူင်းမႃးၵေႃႈ မႄႈၼူၵ်ႉယုင်းၵေႃႈလႆႈပဵၼ်တမ်ႇမတႃႉ ယၢမ်းလဵဝ်ၼႆႉ ဢမ်ႇလႆႈပဵၼ် ပဵၼ်ဢုပ်ႉသုၵ်ႈ ၽၢႆႇလုၵ်ႈသိုၵ်းၶဝ်ဢုပ်ႉဝႆႉ ၼႆႉၵေႃႈပဵၼ်ဢၼ်လီ ပဵၼ်လွင်ႈလီမူတ်းမူတ်းဢႃႈ။ ပဵၼ်လွင်ႈလီသဵင်ႈသဵင်ႈဢႃႈ။ ပေႃးတူၺ်းပဵၼ်လွင်ႈလီ ပဵၼ်တြႃးသွၼ်ၸႂ်သဵင်ႈသဵင်ႈ။ ပေႃးမေႃလူမေႃတူၺ်း ပဵၼ်တြႃးမူတ်းမူတ်းဢႃႈ။ ဢၼ်လႂ်ၵေႃႈပဵၼ်ဢၼိၸ်ႉၸ ပဵၼ်တုၵ်ႉၶ ပဵၼ်ဢၼတ်ႉတ သင်ႇၶႃႇရတြႃး မၼ်ႈၵိုမ်း ယူႇၼႂ်းလေႃးၵလူင်ၼႆႉ သတ်ႉတဝႃႇၵိူတ်ႇမႃးၼႂ်းလေႃးၵၼႆႉ မီးလွင်ႈတုၵ်ႉၶမိူၼ်ၵၼ်တင်းသဵင်ႈ။ ၽြႃးပဵၼ်ၸဝ်ႈႁေႃးဝႃႈ မီးတုၵ်ႉၶၵေႃႈယဝ်ႉ ပေႃးပဵၼ်မႃး၊ မီးတုၵ်ႉၶၵေႃႈယဝ်ႉ ပေႃးပဵၼ်ယူႇ၊ မီးတုၵ်ႉၶၵေႃႈယဝ်ႉ မေႃထႆႈၵႂႃႇ၊ လိူဝ်သေတုၵ်ႉၶ ဢမ်ႇမီးသင်ထႅင်ႈ။ ၸင်ႇဝႃႈ တုၵ်ႉၶသၸ်ႉၸႃႇ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ဢၵျွင်းလွင်ႈတၢင်းပၼ်ႁဝ်းတုၵ်ႉၶ ၵွပ်ႈပိူဝ်ႈသင်ႁဝ်းလႆႈတုၵ်ႉ ၸင်ႇလႆႈတုၵ်ႉၶ ပေႃးတၢၼ်ႇၼႆႉ ၵွပ်ႈပိူဝ်ႈႁဝ်းမီးၸႂ်တၼ်ႇႁႃႇ ၸႂ်ၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇ ၸႂ်ၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် ၶႂ်ႈဢဝ်ၼၼ်ႉ ႁဝ်းၸင်ႇလႆႈတုၵ်ႉၶ။ ၸင်ႇပဵၼ်သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ သမ်ႉပဵၼ်ၼိပ်ႉပၢၼ်ႇ တီႈၵတ်းတီႈယဵၼ် တီႈလေႃးၽမွတ်ႇယဵၼ် တေႃးသမွတ်ႇယဵၼ် မေႃးႁမွတ်ႇယဵၼ် ပူၼ်ႉသေၽေးၶဵၼ်တုၵ်ႉၶ ပူၼ်ႉသေၸႃႇတိၸရႃႇ ပျႃႇထိမရၼ တုၵ်ႉၶ လွင်ႈၵိူတ်ႇ လွင်ႈထဝ်ႈ လွင်ႈၸဵပ်း လွင်ႈပဵၼ် လွင်ႈတၢႆ တင်းသဵင်ႈၼႆႉ ၸင်ႇဝႃႈ ၼိရေႃးထသၸ်ႉၸႃႇ။ မၵ်ႉၵသၸ်ႉၸႃႇ သမ်ႉပဵၼ်တၢင်းၵျၢင်ႉၵမ် တၢင်းၵျၢင်ႉတၢင်းၵမ် ၶဝ်ႈသူႇဝိၵ်ႉၶမ်းမႁႃႇၼိပ်ႉပၢၼ်ႇ ဢၼ်ၽြႃးပဵၼ်ၸဝ်ႈ ဝၢင်းတမ်းဝႆႉပၼ်ႁဝ်းၸဝ်ႈၶႃႈ၊ ဢၼ်ၽြႃးပဵၼ်ၸဝ်ႈ ၸီႉသင်ႇ ဢွၼ်ႁူဝ်ထူဝ်းၼႃႈႁဝ်း သင်ႇသွၼ်ဢွၼ်လီပၼ်ႁဝ်းတင်းသဵင်ႈၼႆႉ ပဵၼ်သဵၼ်ႈတၢင်းသၢႆၵၢင် မၸ်ႉၸျိမႃႇပတိပတႃႇ မၸ်ႉၸျိမႃႇပတိပတႃႇ တၢင်းသၢႆၵၢင် ၶဵင်ႈၼႃႇၽႅဝ်တႄႉၵေႃႈ ဢမ်ႇႁွတ်ႈၼိပ်ႉပၢၼ်ႇ၊ ယၢၼ်းၼႃႇၽႅဝ်တႄႉၵေႃႈ ဢမ်ႇႁွတ်ႈၼိပ်ႉပၢၼ်ႇ။ တေလႆႈပႆတၢင်းသဵၼ်ႈသၢႆၵၢင် မၸ်ႉၸျိမႃႇပတိပတႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတေႃး သမ်ႇမႃႇဢႃႇၸီႇဝေႃး သမ်ႇမႃႇဝႃႇယႃႇမေႃး သမ်ႇမႃႇသတိ သမ်ႇမႃႇသမႃႇထိ။ ပေႃးတေပဵၼ်ပႆၵႂၢမ်းတႆးႁဝ်းသိုဝ်ႈသိုဝ်ႈၼႆၵေႃႈ မီးတၢင်းႁၼ်ဢၼ်ထုၵ်ႇမႅၼ်ႈ၊ မီးတၢင်းသင်ႇၶႅင်ႇၶူၼ်ႉၶႆႈဢၼ်ထုၵ်ႇမႅၼ်ႈ၊ မီးၵႂၢမ်းလၢတ်ႈၸႃဢၼ်ထုၵ်ႇမႅၼ်ႈ၊ ႁဵတ်းၵၢၼ်ဢၼ်ထုၵ်ႇမႅၼ်ႈ၊ လဵင်ႉဢသၢၵ်ႈဢၼ်ထုၵ်ႇမႅၼ်ႈ၊ မီးသတိၶုၵ်းၸႂ်လႆႈဢၼ်ထုၵ်ႇမႅၼ်ႈ၊ မီးဝီႇရိယတၢင်းၶတ်းၸႂ်ဢၼ်ထုၵ်ႇမႅၼ်ႈ၊ မီးသမႃႇထိၸႂ်ၼိမ်ဢၼ်ထုၵ်ႇမႅၼ်ႈ၊ ၸုပွင်းၵၼ်ၵေႃႈပဵၼ် သီႇလ သမႃႇထိ ပၺ်ႇၺႃႇ။ သီႇလၼႆႉ မၼ်းၽဵဝ်ႈပႅတ်ႈ ၵိလေႇသႃႇတၼ်ႇႁႃႇ ဢၼ်ႁိုၵ်း ဢၼ်ယၢပ်ႇ ဢၼ်ၼိုၵ်း ဢၼ်ၼႃၼၼ်ႉ။ သမႃႇထိၼႆႉသမ်ႉ မၼ်းၽဵဝ်ႈပႅတ်ႈ ၵိလေႇသႃႇတၼ်ႇႁႃႇ ဢၼ်သႅၼ်းၵၢင်။ ပိင်ႇၺႃႇၺၢၼ်ႇၼႆႉသမ်ႉ မၼ်းၽဵဝ်ႈပႅတ်ႈ ၵိလေႇသႃႇတၼ်ႇႁႃႇ ဢၼုသယ သင်ႇယေႃးၸဵၼ်ႇ ဢၼ်ဢူၼ်ႈဢွၼ်ႇ ဢၼ်မီးၼႂ်းၸႂ်သတ်ႉတဝႃႇတင်းလၢႆၼႆႉယဝ်ႉ။ ၸိူင်ႉၼၼ်ၼႆႉ သိၵ်ႉၶႃႇပုတ်ႈသၢမ်ပႃး သီႇလ သမႃႇထိ ပၺ်ႇၺႃႇၼၼ်ႉ လူဝ်ႇမီးဝႆႉ လူဝ်ႇၵျၢင်ႉ လူဝ်ႇၵမ်ၸွမ်း ၵူႈၵေႃႉၵူႈၵူၼ်း ယႃႇပေလူင် ယႃႇပေလိုမ်း။ ႁဝ်းၵိူတ်ႇမႃးပဵၼ်ၵူၼ်းၵေႃႈယၢပ်ႇ၊ ၵိူတ်ႇမႃးပဵၼ်ၵူၼ်း တႃဢမ်ႇမွတ်ႇ ႁူဢမ်ႇၼူၵ်ႇ တိၼ်ဢမ်ႇႁၵ်း မိုဝ်းဢမ်ႇၵျၢင်ႉ၊ ပဵၼ်ၵူၼ်းမီးဢင်ႇၵႃႇလၵ်ႉၶၼႃႇ ၽေးဝႃႉၸုင်ႇထူၼ်ႈလီငၢမ်း၊ သမ်ႉမႃးၵိူတ်ႇမႃးႁူပ်ႉမႃးယႃး ပေႃႈလီမႄႈလီ ပေႃႈသူႇတူဝ်ၵွင်း မႄႈသူႇတူဝ်ၵွင်း၊ ၵိူတ်ႇမႃးႁူပ်ႉမႃးယႃး ပေႃႈတႄႉမႄႈဝႃႈ ပဵၼ်ၵူၼ်းသမ်ႇမႃႇတိတ်ႉထိ ပဵၼ်ၵူၼ်းသမ်ႇမႃႇတိတ်ႉထိလီငၢမ်း၊ မႃးယႃးပေႃႈလီမႄႈမျၢတ်ႈ မႃးယႃးပေႃႈမႄႈ ဢၼ်ပဵၼ်ၵူၼ်းၸႂ်သိၼ် ၸႂ်မုၼ် ၸႂ်ၵုသူဝ်ႇ ၼႆႉၵေႃႈ ဢမ်ႇငၢႆႈငၢႆႈငၢႆႈ။ မၢင်ပွၵ်ႈမၢင်ၶၢဝ်း ႁဝ်းၵေႃႈၵိူတ်ႇၵႂႃႇယႃး ၵူၼ်းလဝၶႃႈႁူၺ်ႈ ၵူၼ်းလွႆ ယူႇၶွပ်ႇဝၢႆးပၢႆမိူင်း ဢမ်ႇႁူႉသိၼ် ဢမ်ႇႁူႉထမ်းတြႃး ဢမ်ႇႁူႉၸၵ်းတႃႇၼ သီႇလ ၽႃႇဝၼႃႇ ဢမ်ႇႁူႉၸၵ်းသိၼ်ထမ်းတြႃးၼႆႉၵေႃႈ ႁၢမ်းပႅတ်ႈလၢႆ သုမ်းၸၢတ်ႈသုမ်းပၢၼ် သုမ်းၽဝ။ ၵိူတ်ႇမႃးပဵၼ်ၵူၼ်းၵေႃႈ သုမ်းၸၢတ်ႈသုမ်းပၢၼ်ပႅတ်ႈလၢႆၵူၺ်းယဝ်ႉ။ ၽြႃး ယူႇၸမ်ၽြႃးၵေႃႈ ဢမ်ႇႁူႉၸၵ်းၽြႃး၊ ယူႇၸမ်တြႃးၵေႃႈ ဢမ်ႇႁူႉၸၵ်းတြႃး၊ ယူႇၸမ်သင်ႇၶႃႇၵေႃႈ ဢမ်ႇႁူႉၸၵ်းသင်ႇၶႃႇ၊ ယူႇၸမ်ပေႃႈမႄႈၵေႃႈ ဢမ်ႇႁူႉၸၵ်းပေႃႈမႄႈ၊ ယူႇၸမ်သြႃႇသမႃးၵေႃႈ ဢမ်ႇႁူႉၸၵ်းသြႃႇသမႃးၼႆႉ ႁၢမ်းပႅတ်ႈလၢႆ။ ၵိူတ်ႇမႃးပဵၼ်ၵူၼ်းယဝ်ႉ ထဝ်ႈၵႄႇသႄႇၵႅၼ်း ငႅၼ်းတၢႆ ယႃႇပေယူႇပႅတ်ႈလၢႆ၊ ယႃႇပေၼွၼ်းပႅတ်ႈလၢႆ၊ ယႃႇပေၵိၼ်ပႅတ်ႈလၢႆ၊ ယႃႇပေတၢႆပႅတ်ႈလၢႆဝႃႈ။ လူဝ်ႇၶတ်းၸႂ်သႂ်ႇႁႅင်း လၼ်ႇၵၼ်တၼ်းၸဝ်ႉ တၼ်းၸဵဝ်း တႅပ်းတတ်းႁတ်းႁၢၼ် ႁဵတ်းၵၢၼ်လီၵၢၼ်မျၢတ်ႈ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ၵၢၼ်ၵုသူဝ်ႇတင်းသဵင်ႈ လူဝ်ႇၶတ်းၸႂ်သႂ်ႇႁႅင်း ဝႆႉၸေႇတၼႃႇလီလီ။ ၽြႃးပဵၼ်ၸဝ်ႈႁေႃးဝႃႈ ၸေႇတၼႃႇႁင်ႇ ၽိၵ်ႉၶဝေႇ ၵမ်ႇမင်ႇ ဝတႃႇမိ။ ၸေႇတၼႃႇၼႆႉပဵၼ်ၵၢမ်ႇ ဢၼ်လီၵေႃႈမီးတီႈၸေႇတၼႃႇၸႂ်ႁဝ်း၊ ဢၼ်ၸႃႉဢၼ်ႁၢႆႉၵေႃႈမီးတီႈၸေႇတၼႃႇ မီးတီႈၸႂ်ႁဝ်း။ ပေႃးၸႂ်ႁဝ်းဢမ်ႇလီၼႆ လၢတ်ႈၵႂၢမ်းၵေႃႈဢမ်ႇလီ ႁဵတ်းၵၢၼ်ၵေႃႈဢမ်ႇလီ တိၼ်မိုဝ်းႁဝ်းယိပ်းၵေႃႈဢမ်ႇလီ ႁဵတ်းၵၢၼ်ဢၵုသူဝ်ႇ ၵႃႇယဢၵုသူဝ်ႇ ဝၸီႇဢၵုသူဝ်ႇ မၼေႃးဢၵုသူဝ်ႇ ႁဝ်းႁဵတ်းၵၢၼ်ဢၵုသူဝ်ႇတင်းသဵင်ႈၵေႃႈ တေယဵပ်ႇယမ်ႁဝ်း မိူၼ်ၸိူင်ႉလေႃႉဝူဝ်း ယဵပ်ႇၸွမ်းႁွႆးတိၼ်ဝူဝ်းၼၼ်ႉယဝ်ႉ။ ယဝ်ႉသမ်ႉ ၸႂ်ႁဝ်းၼႆႉ လမ်ႇလွင်ႈသေပိူၼ်ႈ။ ပေႃးၸႂ်ႁဝ်းလီ ၸႂ်ႁဝ်းမျၢတ်ႈ လၢတ်ႈၵႂၢမ်းၵေႃႈပဵၼ်ၵုသူဝ်ႇ ၵႃႇယၵုသူဝ်ႇ ဢဝ်တူဝ်ႁဵတ်း၊ ဝၸီႇၵုသူဝ်ႇ ဢဝ်သူပ်းလၢတ်ႈ၊ မၼေႃးၵုသူဝ်ႇ ဢဝ်ၸႂ်ၵျၢမ်ႇ တင်းသဵင်ႈ။ ႁဝ်းလႆႈႁဵတ်းၵၢၼ်လီၵၢၼ်မျၢတ်ႈ ၵၢၼ်ဝေႇယႃႇဝၸ်ႉၸၵုသူဝ်ႇ လႆႈလုၵ်ႉလႆႈလႅၼ်ႈ လႆႈၵမ်ႉလႆႈထႅမ် လႆႈႁဵတ်းၵၢၼ်လီၵၢၼ်မျၢတ်ႈတင်းသဵင်ႈၼႆႉ ဢၼ်ၼႆႉၵေႃႈပဵၼ်ၵုသူဝ်ႇ ဢၵျူဝ်းၼမ်ႉတွၼ်းၽွၼ်းလီ ၵမ်ႉထႅမ်ပၼ်ႁဝ်း။ ၼႃႈမုၼ်ၵုသူဝ်ႇ ဢၵျူဝ်းၼမ်ႉတွၼ်းၽွၼ်းလီ ၸပ်းၸွမ်းႁွမ်းပႆႁဝ်းၵႂႃႇ တႃႇသေႇတႃႇပၢၼ် မိူၼ်ၸိူင်ႉၵဝ်ႉငဝ်းႁဝ်းၼၼ်ႉ မိူၼ်ၸိူင်ႉၵဝ်ႉငဝ်းႁဝ်းၼၼ်ႉ ၸွမ်းႁဝ်း တေႃႇႁွတ်ႈမိူင်းၽီ ထိုင်လီၼိပ်ႉပၢၼ်ႇ လႆႈၵတ်းလႆႈယဵၼ် မီးတၢင်းလိူတ်ႇတၢင်းမႆႈ ဢေးဢေးသေသေ ပႃးၵႃႈမၢၼ်ႈ ဢဝ်ၵိၼ်ၼမ်ႉလၢႆႇမၢၼ်ႈမႃးႁိုင်ယဝ်ႉလူး။ ဢေးဢေးသေသေ မီးတၢင်းလိူတ်ႇ မီးတၢင်းမႆႈသင် ၵတ်းၵတ်းယဵၼ်ယဵၼ် တူဝ်ၵေႃႈၵတ်းယဵၼ် ၸႂ်ၵေႃႈၵတ်းယဵၼ် ၵိလေႇသႃႇၵေႃႈၵတ်းယဵၼ် လွတ်ႈပူၼ်ႉသေၽေးၶဵၼ် ၼႆဝႃႈ။ ပေႃးတူဝ်လိူတ်ႇမႆႈ ၸႂ်ၵေႃႈလိူတ်ႇမႆႈ တူဝ်လိူတ်ႇမႆႈ ၸႂ်လိူတ်ႇမႆႈ ၵိလေႇသႃႇလိူတ်ႇမႆႈ လႆႈႁွင်ႉလႆႈႁႆႈ လႆႈတုၵ်ႉၶၶၢၼ်ၸႂ်သင်လႄႈ